မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႆၶႃႈ ဢၼ်မၼ်းၵေႃႈ ႁဵၼ်းၽႃႇသႃႇထႆးယႂ်ႇၼႆၶႃႈၼေႃႈ ၼႂ်းတွၼ်ႈတီႈ 75 ၼႆၶႃႈ။ ဢေႃႈၶႃႈ တူဝ်ဢွၼ်တၢင်းပိူၼ်ႈ ဢၼ်ႁဝ်းတေလႆႈႁဵၼ်းၼႆၵေႃႈ တေလႆႈႁဵၼ်းၵဵဝ်ႇၵပ်းလူၺ်ႈတူဝ်သဵင် ဢေတၢင်ႇ ၵ ၽႅတ်ႈ ၼႆၶႃႈၼေႃႈ။ ၵေႃႈပဵၼ်တူဝ်သဵင် ဢ ဢေတၢင်ႇ ၵ ၽႅတ်ႈ ၼႆၶႃႈ။ ပေႃးမႃးတႅၵ်ႈၼႂ်းလိၵ်ႈထႆးၼႆၵေႃႈ ပဵၼ်တူဝ်သဵင် သရႃႇဢေ ၵေႃႇၵႆႇသၵူတ်ႇၶႃႈၼေႃႈ ဢေတၢင်ႇ ၵ ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ သႂ်ႇပႃးတူဝ်သဵင် တူၼ်းသဵင်မၼ်းၶႃႈၼေႃႈ တူဝ်သဵင်ပဝ်ႇၼႆၶႃႈ။ ဢ ဢေတၢင်ႇ ၵ ၽႅတ်ႈ ဢဵၵ်ႇ ၼႆၶႃႈၼေႃႈ။ ဢ ဢေတၢင်ႇ ၵ ၽႅတ်ႈ ဢဵၵ်ႇ ၼႆၶႃႈ။ ဢ ဢေတၢင်ႇ ၵ ၽႅတ်ႈ ယၵ်း ဢဵၵ်ႇ ၼႆမိူၼ်ၵၼ်ၶႃႈၼေႃႈ တူဝ်သဵင်ပွတ်းၼႆၶႃႈ။ ဢ ဢေတၢင်ႇ ၵ ၽႅတ်ႈ ယၵ်း ဢဵၵ်ႇ ၼႆၶႃႈ။ ဢ ဢေတၢင်ႇ ၵ ၽႅတ်ႈ ယၵ်းၸမ်ႈ ဢဵၵ်ႈ ၼႆၶႃႈ။ ဢ ဢေတၢင်ႇ ၵ ၽႅတ်ႈ ယၵ်းၸမ်ႈ ဢဵၵ်ႈ ၼႆၶႃႈ။ ဢ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ ဢဵၵ်း။ ဢ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ ဢဵၵ်း ၼႆၶႃႈၼေႃႈ။ ဢ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဢဵၵ်ႉ ၼႆၶႃႈ။ ဢ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဢဵၵ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇတူဝ်သဵင် ယၵ်းၶိုၼ်ႈၼႆၵေႃႈ မၼ်းပဵၼ်တူဝ်သဵင်ယၢဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ မၼ်းလူဝ်ႇလႆႈသႂ်ႇၸွမ်းတူဝ်သဵင်ယၢဝ်းၼႆၶႃႈ။ ဢေႃႈၶႃႈ ၵေႃႈတူဝ်သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယဝ်ႉၵေႃႈ ယၵ်းၶိုၼ်ႈၼႆၶႃႈၼေႃႈ။ တူၼ်းသဵင်ၼႂ်းလိၵ်ႈတႆးႁဝ်းၼႆၶႃႈ။ တူဝ်သဵင်ၼႆႉၼႆၵေႃႈ ဢ ဢေတၢင်ႇ ၵ ၽႅတ်ႈ ဢဵၵ်ႇ ယၵ်း ဢဵၵ်ႇ တူဝ်ၼႆႉမိူၼ်ၵၼ်ၶႃႈၼေႃႈ။ သဵင်ပဝ်ႇ သဵင်ယၵ်းၼႆၶႃႈ။ ယၵ်းၸမ်ႈ ဢဵၵ်ႈ၊ ၸမ်ႈၼႃႈ ဢဵၵ်း၊ ၸမ်ႈတႂ်ႈ ဢဵၵ်ႉ ၼႆၶႃႈၼေႃႈ။ ဢဵၵ်ႇ ဢဵၵ်ႈ ဢဵၵ်း ဢဵၵ်ႉ ၼႆၶႃႈ။ ဢေႃႈၶႃႈ တွၼ်ႈသွၼ်ၼႂ်းတွၼ်ႈၼႆႉၼႆၵေႃႈ ႁဝ်းတေလႆႈႁဵၼ်းၼႆၵေႃႈ ဢဝ်မႃးတူၺ်းၶႃႈၼေႃႈ။ သ ဢေတၢင်ႇ မ ၽႅတ်ႈ သဵမ် ၼႆၶႃႈၼေႃႈ။ သ ဢေတၢင်ႇ မ ၽႅတ်ႈ သဵမ် ၼႆၶႃႈ။ လ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ လဵၵ်း ၼႆၶႃႈၼေႃႈ။ လ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ လဵၵ်း ၼႆၶႃႈ။ ဢၢၼ်ႇဝႃႈ သဵမ်လဵၵ်း ၼႆၶႃႈ။ သဵမ်လဵၵ်း တူဝ်ၼႆႉၵေႃႈ မီးတီႈပွင်ႇဝႃႈပဵၼ် ၸွပ်ႇၶႃႈၼေႃႈ။ သဵမ် တူဝ်ၼႆႉ မီးတီႈပွင်ႇဝႃႈ ၸွပ်ႇ ၼႆၶႃႈ။ လဵၵ်းၵေႃႈ မီးတီႈပွင်ႇဝႃႈပဵၼ် လဵၵ်ႉ ၼႆၶႃႈၼေႃႈ။ ၼႆၶႃႈ မီးပႃးႁၢင်ႈမၼ်းၸွမ်း ၼႆၶႃႈၼေႃႈ။ ဝ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဝဵၵ်ႉ ၼႆၶႃႈ။ ဝ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဝဵၵ်ႉ ၼႆၶႃႈ။ သ တိုတ်ႉသွင် ၼ ၽႅတ်ႈ သူၼ် ၼႆၶႃႈၼေႃႈ။ သ တိုတ်ႉသွင် ၼ ၽႅတ်ႈ သူၼ် ၼႆၶႃႈ။ ၵေႃႈ ဝဵၵ်ႉသူၼ် ၼႆၶႃႈၼေႃႈ။ ဝဵၵ်ႉသူၼ် တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ႁဝ်းၶုတ်းၼၼ်ႉၶႃႈၼေႃႈ။ ႁဝ်းၶုတ်း ဢၼ်ၼၼ်ႉၵေႃႈ သပ်းၼႆၵေႃႈလႆႈၶႃႈ။ ၶုတ်းလိၼ် သပ်းလိၼ်ၶႃႈၼေႃႈ။ ၵေႃႈ ႁဝ်းထုပ်ႉလိၼ် ႁဝ်းတွႆႇလိၼ်ၼႆၶႃႈၼေႃႈ။ ၶုတ်းလိၼ်ၼႆၶႃႈ။ ပိူၼ်ႈႁဵတ်းသူၼ်ၼႆၶႃႈၼေႃႈ။ ႁ ဢေတၢင်ႇ ၵ ၽႅတ်ႈ ယၵ်း ႁဵၵ်ႇ။ ႁ ဢေတၢင်ႇ ၵ ၽႅတ်ႈ ယၵ်း ႁဵၵ်ႇ။ ဢ တိုတ်ႉသွင် ၼ ၽႅတ်ႈ ဢူၼ် ယၵ်းၸမ်ႈ ဢူၼ်ႈ ၼႆၶႃႈၼေႃႈ။ ၵေႃႈ ႁဵၵ်ႇဢူၼ်ႈ ၼႆၶႃႈ။ ႁဵၵ်ႇဢူၼ်ႈ တူဝ်ၼႆႉၵေႃႈ ႁဵၵ်ႇ တူဝ်ၼႆႉၵေႃႈ မီးတီႈပွင်ႇပဵၼ် တီႈပုၵ်ႇ ၼႆၶႃႈၼေႃႈ။ ၼႆၶႃႈ တီႈပုၵ်ႇ ဢၼ်မၼ်းၵေႃႈပဵၼ်သင်ၵသီ ၸိူဝ်းၼၼ်ႉၶႃႈၼေႃႈ။ ဢူၼ်ႈ တူဝ်ၼႆႉပွင်ႇဝႃႈ မၼ်းၼိမ်ႉ ၼႆၶႃႈ။ မၼ်းဢွၼ်ႇ မၼ်းၼိမ်ႉၶႃႈၼေႃႈ။ မ တိုတ်ႉတၢင်ႇ ဝ ၽႅတ်ႈ မိုဝ် ၸမ်ႈၼႃႈ မိုဝ်း။ မ တိုတ်ႉတၢင်ႇ ဝ ၽႅတ်ႈ ၸမ်ႈၼႃႈ မိုဝ်း ၼႆၶႃႈ။ တ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ တဵၵ်း ၼႆၶႃႈ။ တ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ တဵၵ်း။ မိုဝ်းတဵၵ်း ၼႆၶႃႈ။ မိုဝ်းတဵၵ်း တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ႁဝ်းၸႂ်ႉမိုဝ်းသေလႄႈ ၵူတ်ႉလူင်းၵႂႃႇ ၼႆၶႃႈၼေႃႈ။ ၵေႃႈမိူၼ်ၼင်ႇဝႃႈ မိုဝ်းၵူတ်ႉလူင်းပႆ ဢမ်ႇၼၼ်ၵေႃႈ ၸႂ်ႉမိုဝ်းၵူတ်ႉလူင်းပႆ ၼႆၶႃႈၼေႃႈ။ တဵၵ်း တူဝ်ၼႆႉ ပွင်ႇဝႃႈ ႁဝ်းၵူတ်ႉ ၼႆၶႃႈၼေႃႈ။ မိုဝ်းၵေႃႈပဵၼ်မိုဝ်းၼၼ်ႉၶႃႈ။ လ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ လဵၵ်ႉ။ လ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ လဵၵ်ႉ ၼႆၶႃႈ။ သွင်တူဝ်ၼႆႉ ဢၢၼ်ႇမိူၼ်ၵၼ်ၶႃႈၼေႃႈ။ လဵၵ်ႉ လဵၵ်ႉ ၼႆၶႃႈ။ လဵၵ်ႉ လဵၵ်ႉ တူဝ်ၼႆႉ ပွင်ႇဝႃႈ လဵၵ်ႉလဵၵ်ႉ ၼႆၶႃႈၼေႃႈ။ ၸ ဢႃပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး။ ၸ ဢႃပွတ်း ၸၢႆ ၸမ်ႈၼႃႈ ၸၢႆး ၼႆၵေႃႈလႆႈၶႃႈ။ လ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ လဵၵ်ႉ။ ဝ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဝဵၵ်ႉ။ သ တိုတ်ႉသွင် ၼ ၽႅတ်ႈ သူၼ်။ ယ တိုတ်ႉသွင် ယူ ယၵ်း ယူႇ ၼႆၶႃႈ။ ၸၢႆးလဵၵ်ႉ ဝဵၵ်ႉသူၼ်ယူႇ ၼႆၶႃႈ။ ၵေႃႈၸိူင်ႉၼင်ႇဝႃႈ ၸၢႆးလဵၵ်ႉ တူဝ်ၼႆႉ ပွင်ႇဝႃႈ ၼၢႆးလဵၵ်ႉ ၼႆၶႃႈၼေႃႈ။ ဝဵၵ်ႉသူၼ်ၵေႃႈ ပွင်ႇဝႃႈ ၶုတ်းလိၼ် ဢမ်ႇၼၼ်ၵေႃႈ ၶုတ်းလိၼ် ဢမ်ႇၼၼ်ၵေႃႈ တိုၵ်ႉတွႆႇႁႆႈ တွႆႇလိၼ် ၼႆၶႃႈၼေႃႈ။ ၵေႃႈ သူၼ်ၵေႃႈ ပွင်ႇဝႃႈပဵၼ်သူၼ် ၼႆၶႃႈ။ ယူႇၵေႃႈ ယူႇ ၼၼ်ႉၶႃႈၼေႃႈ။ ယ ၶႄႈ ယႃႇ ယၵ်း ယႃႇ။ ဢေ သႂ်ႇပႃႉ ပေ။ တ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ တဵၵ်း။ တ ဢေတၢင်ႇ င ၽႅတ်ႈ တဵင်။ ၵ ၼ ၽႅတ်ႈ ၵၼ်။ ယႃႇပေတဵၵ်း တဵင်ၵၼ် ၼႆၶႃႈ။ ယႃႇပေတဵၵ်းတဵင်ၵၼ်ၼႆႉၼႆၵေႃႈ ပေႃးမႃးတူၺ်း ယႃႇၵေႃႈ ပွင်ႇဝႃႈ ယႃႇၶႃႈၼေႃႈ။ တဵၵ်းတဵင်ၵေႃႈ ပွင်ႇဝႃႈ รังแก ข่มเหง ၼႆၵေႃႈလႆႈၶႃႈၼေႃႈ။ တဵၵ်းတဵင်ၼႆၶႃႈ รังแก ข่มเหง ၵၼ် ၼႆၶႃႈၼေႃႈ။ ၽ ၵ ၽႅတ်ႈ ၸမ်ႈၼႃႈ ၽၵ်း ၶႃႈ။ သ တိုတ်ႉသွင် မ ၽႅတ်ႈ သူမ် ယၵ်းၸမ်ႈ သူမ်ႈ။ တ ဢေတၢင်ႇ ၵ ၽႅတ်ႈ ၸမ်ႈၼႃႈ တဵၵ်း။ ဝ ဢႃပွတ်း ၼ ၽႅတ်ႈ ဝၢၼ် ၼ ၶႅၼ်းၼႃ ယၵ်း ၼႃႇ ၼႆၶႃႈ။ ၵေႃႈဢၢၼ်ႇဝႃႈ ၽၵ်းသူမ်ႈတဵၵ်းဝၢၼ်ၼႃႇ ၼႆၶႃႈၼေႃႈ။ ၽၵ်းသူမ်ႈတဵၵ်း တူဝ်ၼႆႉၵေႃႈ မီးတီႈပွင်ႇဝႃႈပဵၼ် ผักกาดดอง ၼၼ်ႉၶႃႈၼေႃႈ ၼႆၶႃႈ။ မီးပႃးတူဝ်ယၢင်ႇမၼ်းၶႃႈ။ ဢမ်ႇၼၼ်ၵေႃႈ ပဵၼ်ၸိူင်ႉၼင်ႇဝႃႈပဵၼ် กิมจิญี่ปุ่น ၸိူင်ႉၼၼ်ၶႃႈၼေႃႈ။ ၵေႃႈပဵၼ် ผักกาดดอง တီႈမၼ်းသူမ်ႈသူမ်ႈဢိတ်းၼိုင်ႈၼႆၶႃႈၼေႃႈ။ ဝၢၼ် တူဝ်ၼႆႉပွင်ႇဝႃႈ อร่อย ၶႃႈၼေႃႈ။ ဝၢၼ်ၼႃႇၶႃႈ อร่อย။ ပေႃးႁဝ်းသႂ်ႇၸွမ်းၵႂၢမ်းဝႃႈ ဝၢၼ်ၼႃႇ ၶႅမ်ႉၼႃႇ ၼႆၵေႃႈပွင်ႇဝႃႈမၼ်း อร่อยมาก เยี่ยมมาก ၸိူင်ႉၼၼ်ၶႃႈၼေႃႈ။ ဝၢၼ်ၼႃႇ ၼႆပွင်ႇဝႃႈ อร่อยมาก ၼႆၶႃႈၼေႃႈ။ ဢ ဝ ၽႅတ်ႈ ဢဝ်၊ သ ၵၢင်းၵိင်းသႂ် ယၵ်း သႂ်ႇ၊ ပ တိုတ်ႉ င ၽႅတ်ႈ ပုင် ၸမ်ႈၼႃႈ ပုင်း၊ ႁ ဢေတၢင်ႇ ၵ ၽႅတ်ႈ ယၵ်း ႁဵၵ်ႇ၊ မ ၶႅၼ်း မႃ ၸမ်ႈၼႃႈ မႃး ၼႆၶႃႈၼေႃႈ။ ဢဝ်သႂ်ႇပုင်းႁဵၵ်ႇမႃး ၼႆၶႃႈ။ ဢဝ် တူဝ်ၼႆႉပွင်ႇဝႃႈ ဢဝ် ၶႃႈၼေႃႈ။ သႂ်ႇ တူဝ်ၼႆႉပွင်ႇဝႃႈ သႂ်ႇ မိူၼ်ၵၼ်ၶႃႈ။ ပုင်း တူဝ်ၼႆႉပွင်ႇဝႃႈ ถังกะสี ဢၼ်မၼ်းၵေႃႈပဵၼ် ถังน้ำ ၼႆၵေႃႈလႆႈၶႃႈၼေႃႈ။ ၵေႃႈဢၼ်ၼႆႉပဵၼ်တူဝ်ယၢင်ႇမၼ်းၶႃႈၼေႃႈ။ ၼ ဢႃပွတ်း င ၽႅတ်ႈ ၼၢင် ၸမ်ႈၼႃႈ ၼၢင်း၊ ၼ ဢႃပွတ်း င ၽႅတ်ႈ ၸမ်ႈၼႃႈ ၼၢင်း၊ လ ဢေတၢင်ႇ ၵ ၽႅတ်ႈ ၸမ်ႈတႂ်ႈ လဵၵ်ႉ၊ ယ ၵ ၽႅတ်ႈ ၸမ်ႈတႂ်ႈ ယၵ်ႉ၊ ၸ မ ၽႅတ်ႈ ယၵ်းၸမ်ႈ ၸမ်ႈ ၼႆၶႃႈၼေႃႈ။ ယ တိုတ်ႉသွင် ယူ ယၵ်း ယူႇ ၼႆၶႃႈ။ ဢၢၼ်ႇဝႃႈ ၼၢင်းလဵၵ်ႉ ယၵ်းၸမ်ႈ ယူႇ ၼႆၶႃႈ။ ၼၢင်းလဵၵ်ႉ တူဝ်ၼႆႉပွင်ႇဝႃႈ ပဵၼ်ၸိုဝ်ႈၵူၼ်းၶႃႈၼႃႇ ၵေႃႈပဵၼ် ၼၢင်းလဵၵ်ႉ ၼႆၶႃႈ။ ယၵ်းၸမ်ႈ တူဝ်ၼႆႉပွင်ႇဝႃႈ ส่องกระจกอยู่ ၼႆၶႃႈၼေႃႈ။ ส่องกระจกอยู่ ၼႆၶႃႈ။ ၼႆၶႃႈၼေႃႈ။ မီးပႃးတီႈပွင်ႇမၼ်း မီးပႃးတူဝ်ယၢင်ႇမၼ်းၸွမ်းႁႂ်ႈၼႆၶႃႈ။ ဢေႃႈၶႃႈ ဢၢၼ်ႇၶႃႈၼေႃႈ ဢၢၼ်ႇၽွမ်ႉၵၼ်ၶႃႈ။ သဵမ်လဵၵ်း ဝဵၵ်ႉသူၼ် ႁဵၵ်ႇဢူၼ်ႈ မိုဝ်းတဵၵ်း လဵၵ်ႉလဵၵ်ႉ ၼႆၶႃႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ သဵမ်လဵၵ်း ဝဵၵ်ႉသူၼ် ႁဵၵ်ႇဢူၼ်ႈ မိုဝ်းတဵၵ်း လဵၵ်ႉလဵၵ်ႉ။ ၸၢႆးလဵၵ်ႉ ဝဵၵ်ႉသူၼ်ယူႇ ယႃႇပေတဵၵ်းတဵင်ၵၼ် ၽၵ်းသူမ်ႈတဵၵ်းဝၢၼ်ၼႃႇ ဢဝ်သႂ်ႇပုင်းႁဵၵ်ႇမႃး ၼၢင်းလဵၵ်ႉယၵ်းၸမ်ႈယူႇ ၼႆၶႃႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၸၢႆးလဵၵ်ႉ ဝဵၵ်ႉသူၼ်ယူႇ ယႃႇပေတဵၵ်းတဵင်ၵၼ် ၽၵ်းသူမ်ႈတဵၵ်းဝၢၼ်ၼႃႇ ဢဝ်သႂ်ႇပုင်းႁဵၵ်ႇမႃး ၼၢင်းလဵၵ်ႉယၵ်းၸမ်ႈယူႇ ၼႆၶႃႈ။ ဢၼ်ၼႆႉၵေႃႈပဵၼ်တွၼ်ႈသွၼ်တွၼ်ႈတႃႇၼႂ်းတွၼ်ႈထီႉ 75 ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶွပ်ႈၸႂ်ယိၼ်းၸူမ်းတွၼ်ႈတႃႇပႆပီႈၼွင်ႉၶႃႈၶႃႈၼေႃႈ။ သင်ၸိူဝ်ႉဝႃႈႁၼ်ဝႃႈပဵၼ်ၽွၼ်းလီၼႆၵေႃႈ ၶႅၼ်းတေႃႈၵူတ်းတိတ်းတၢမ်း ၵူတ်းထုၵ်ႇၸႂ်ၼႂ်းၵွင်ႈ ယူႇထုပ်ႉ ႁဝ်းၶႃႈၶႃႈၼေႃႈ တေပဵၼ်တႆးဝိူဝ်းသျိၼ်းၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈမီးတၢင်းႁၼ်ထိုင်ၸိူင်ႉၼႆၵေႃႈ တွင်ႈတၵ်ႉမႃးၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မႂ်ႇသုင်ၶႃႈ။